ဢၼ်ၵဵဝ်ႇၵပ်းလွင်ႈဢၼ်ၵဵပ်းသိုၵ်းၶႃႈဝႃႈၼေႃႈ။ ဢၼ်မိူဝ်ႈလဵဝ်တႄႉ ဢၼ်ပွတ်းမိူင်းၵိုင် ဢၼ်တိုၼ်ႇသၢၼ်ႇၵၼ်ယူႇ ၸိူဝ်းၼႆႉ ၵူၼ်းမိူင်းၵေႃႈ ဢမ်ႇႁူႉၽင်ႇႁူႉပဵဝ်မၼ်းၼႆႉ။ ယဝ်ႉၵေႃႈ ဝႃႈလႃႈၵေႃႈ တင်းၸဝ်ႈၼႃႈတီႈၾၢႆႇတပ်ႉသိုၵ်း ဢမ်ႇမေႃလၢတ်ႈမေႃၸၢင်ႈလႅင်းသမ်ႉလႅင်းၼႄႁိုဝ် ၵေႃႈဢမ်ႇႁူႉၵၼ်ၼႃႇၼေႃႈ။ ၵဵဝ်ႇၵပ်းလွင်ႈၼႆႉလႄႈ ဢဝ်မၼ်းတိုၼ်ႇၵၼ်ၼႆလႄႈ မၼ်းလိုဝ်းလင်ၵႂႃႇ တူၵ်းၸႂ်ၵၼ်ၵေႃႈမီး။ ၵွပ်ႈပိူဝ်ႈၼၼ်လႄႈ ၵဵဝ်ႇၵပ်းလွင်ႈၼႆႉ ၶႂ်ႈထၢမ်ၸဝ်ႈဝႃႈ လွင်ႈတၢင်းမၼ်းပဵၼ်မႃးၸိူင်ႉႁိုဝ် ယဝ်ႉၵေႃႈ ထုၵ်ႇလီပဵၼ်ၸိူင်ႉႁိုဝ်ၼႆၼႃႇ။ ပေႃးတႄႉတႄႉၼႆႉ ၼႂ်းမူႇပိူင်ႁဝ်းၼႆႉ ဢသၢၵ်ႈ 18 ၶိုၼ်ႈၼိူဝ်ၼႆႉ လူဝ်ႇလႆႈမႃးႁၢပ်ႇထၢမ်းၵၢၼ်သိုၵ်း ၵူၼ်းမိူင်းတႆးၵူႈၵေႃႉၼႃႇ ၵူႈၶိူဝ်းၶိူဝ်း ဢမ်ႇၸႂ်ႈဝႃႈၶိူဝ်းတႆးၵူၺ်း။ ၼႂ်းမူႇပိူင်ႁဝ်းဝၢင်းဝႆႉဢႃႈ ဢၼ်ၶဝ်မိူင်းၵိုင်တႅမ်ႈလိၵ်ႈမႃးဝႃႈ တၢင်တူဝ်ၵူၼ်းမိူင်းလိူတ်ႇလွၼ်ႉဝႃႈၼႆႉ ႁဝ်းယင်းၶႂ်ႈႁူႉၵေႃႉတႅမ်ႈမၼ်းဝႃႈ မၼ်းတၢင်တူဝ်ၵူၼ်းမိူင်းတႄႉႁႃႉၼၼ်ႉၼႃႇ။ ပေႃးၵူၼ်းမိူင်းတၢင်တူဝ်ၵူၼ်းမိူင်းလိူတ်ႇလွၼ်ႉတႄႉဝႃႈၼႆ မၼ်းလူဝ်ႇမီးတပ်ႉသိုၵ်းၼႆၼႃႇ မၼ်းယၢပ်ႇဢိတ်း။ ႁဝ်းႁႂ်ႈၶဝ်မိူဝ်းႁိူၼ်းမူတ်းၵေႃႈလႆႈဢႃႈ တပ်ႉသိုၵ်းၼႆႉမီးၵေႃႈလႆႈဢႃႈ ၸႂ်ႈဢႃႈ။ ၵေႃႈဝႃႈ ပိူင်ႁဝ်းၼႆႉ 18 ၶိုၼ်ႈၼိူဝ်ၵႂႃႇၼႆႉ လူဝ်ႇမီးတပ်ႉသိုၵ်း လူဝ်ႇမႃးပဵၼ် လူဝ်ႇႁပ်ႉၵၢၼ်ၸိူဝ်ႉၸၢတ်ႈၵူႈၵေႃႉ။ ၵေႃႈႁဝ်းဝႆႉပိူင်ႁပ်ႉၵၢၼ်ၸိူဝ်ႉၸၢတ်ႈၼႆႉ ပိူင်ႁဝ်းၼႆႉ 5 ပီ ၼႂ်း 5 ပီၼႆႉ ၵမ်းၼႆႉႁမ်ႉ ပေႃးဝႃႈ ၵူၼ်းမိူင်းတႆးႁဝ်းပွင်ႇၸႂ်ႁႂ်ႈမႃးၼႆ ၼႂ်း 5 ပီၼႆႉ ၶႂ်ႈႁဵတ်း 2 ပီတင်းၵူၺ်းၵေႃႈလႆႈ ၶႂ်ႈႁဵတ်း 3 ပီၵေႃႈလႆႈ။ ၼၼ်ႉမႃးၵူၺ်းၶႃႈၼေႃႈ။ မႃးၵူၺ်း ၵွပ်ႈပိူဝ်ႈပုၼ်ႈၽွၼ်းၼႃႇ ႁဝ်းဢမ်ႇလူဝ်ႇၵႂႃႇၵဵပ်းဢႃႈ ပေႃးတႄႉတႄႉၼႆႉ ႁဝ်းဢမ်ႇလူဝ်ႇၵႂႃႇၵဵပ်းဢႃႈ။ ဢေႃႈ ပုၼ်ႈၽွၼ်းႁဝ်းမီးၼႆႉၼႃႇ ၵူၼ်းမိူင်းတႆးၵူႈၵေႃႉၼႆႉ ႁဝ်းလူဝ်ႇႁပ်ႉၵၢၼ်ၸိူဝ်ႉၶိူဝ်းႁဝ်းဢႃႈ ၶုၼ်ၼႃႇတပ်ႉသိုၵ်းႁဝ်းဢႃႈ ဝၢၼ်ႈမိူင်း မီးတပ်ႉသိုၵ်းၵေႃႈ မိူၼ်ၼင်ႇ ၼိူဝ်ႉမီးလူႇ ပႃမီးၵၢင်ၼၼ်ႉၼႃႇ။ ပေႃးတႄႉတႄႉၼႆႉ ႁဵတ်းလႄႈ မိူင်းတႆးႁဝ်းပဵၼ်ၼႆမႃး ၵွပ်ႈပိူဝ်ႈၸဝ်ႈၾႃႉႁဝ်း ဢမ်ႇႁၢင်ႈႁႅၼ်းဝႆႉသိုၵ်းဢႃႈ ဢမ်ႇႁၢင်ႈႁႅၼ်းဝႆႉလႄႈ ၵႅတ်ႇၶႄဝၢၼ်ႈမိူင်းၼႃႇ ပိူၼ်ႈၵေႃႈၶိုၼ်ႈမႃးငၢႆႈငၢႆႈၼၼ်ႉၼႃႇ ဢဝ်လွင်ႈတၢင်းၶိုၼ်ႈမႃးငၢႆႈငၢႆႈ ဢၼ်ၼႆႉ ၽႂ်ၽႂ်ၵေႃႈႁူႉဢႃႈၼႃႇ ၼႃႇဝႃႈ ႁဝ်းႁႂ်ႈဝႆႉပိူင်ၵမ်းၼႆႉ မိူၼ်ၼင်ႇမိူင်းထႆးၼႆႉ 2 ပီၼိုင်ႈပွၵ်ႈ 2 ပီ 2 ပီၶိုင်ႈ ပိူၼ်ႈၼႆႉ ပိူၼ်ႈမႃးႁၢပ်ႇထၢမ်းၵၢၼ်ၶွင်ပိူၼ်ႈ သွၼ်ၵၢၼ်ဢဝ်ပွၵ်ႈမိူဝ်းႁိူၼ်း ပိူၼ်ႈဢမ်ႇလႆႈႁဵတ်းသိုၵ်းမိူဝ်ႈၼႆႉၼႆႉ ပိူၼ်ႈပၢႆႈသိုၵ်းၼႆႉၼႆႉ ၶိင်းၵၢင်ႉၵေႃႈဢမ်ႇလႆႈပဵၼ် ၶိင်းႁဵင် တမ်ႇပူၼ်းၵမ်ၼၼ်းဝၢၼ်ႈ တႃႇႁဵတ်းၵၢၼ်မိူင်းၵေႃႈဢမ်ႇလႆႈပဵၼ်ၼေႃႈ မိူင်းပိူၼ်ႈ ပိူၼ်ႈႁဵတ်းဝႆႉ ႁဝ်းၵေႃႈၶႂ်ႈႁႂ်ႈမီးရပဵပ်ႇၸိူင်ႉၼၼ်။ ၵမ်ႈၽွင်ႈတႄႉၵေႃႈ ထၢမ်မႃးၶႃႈၼေႃႈ မိူၼ်ၸိူင်ႉမၢင်ပိုၼ်ႉတီႈၼႆႉ မၼ်းၵေႃႈယူႇတိတ်းၵပ်းလၢႆၾၢႆႇၼၼ်ႉၼႃႇၼေႃႈ မိူၼ်ပွတ်းႁွင်ႇၵေႃႈၵဵပ်း ၼၼ်ႉၼႆႉၵေႃႈၵဵပ်း ၼႆႉၶဝ်သမ်ႉယူႇ မိူၼ်ၸိူင်ႉဝူင်ႈၵၢင်မၼ်း ဢၼ်ၸိူဝ်းၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တိတ်းၸွမ်းပီႈၼွင်ႉပဢူဝ်းၶဝ်ၼႆႉၼေႃႈ ၵေႃႈတင်းၼၼ်ႉၵေႃႈ တင်းပဢူဝ်းတေလႆႈႁဵတ်း တင်းတႆးၵေႃႈတေလႆႈႁဵတ်းၼႃႇ တိတ်းၸွမ်းဢၼ်တိတ်းတင်းမိူင်း ပွတ်းႁွင်ႇၵေႃႈၶၢင်ႁႃႉ ယၢင်ႇၸိူဝ်းၼႆႉ ဢၼ်ၸိူဝ်းၼႆႉၼႆႉ မၼ်းၶဝ်ၵေႃႈ မၢင်ၵေႃႉၵေႃႈထၢမ်မႃးဝႃႈ ႁဝ်းၶႃႈတေလႆႈႁိုဝ် တင်းသိုၵ်းတႆးၵေႃႈတေလႆႈႁဵတ်း ဢၼ်ထႅင်ႈၾၢႆႇၵေႃႈတေလႆႈႁဵတ်းၼႆ ၼႆၼၼ်ႉ ၸိူင်ႉၼၼ် ဢၼ်မီး ဢၼ်ၼႆႉတႄႉ မႃး ၵႄႈၶႆၼႆႉ ၶႃႈ။ ဢၼ်ၼႆႉၼႆႉ ႁဝ်းဝၢင်းဝႆႉ ပိူင်ပုၼ်ႈတႃႇမိူင်းတႆးပတ်းပိုၼ်ႉ။ ဢေႃႈ ဢမ်ႇၸႂ်ႈဝႃႈ တွၼ်ႈလႂ်တွၼ်ႈၼၼ်ႉၵူၺ်းၼႃႇ။ မိူင်းတႆးပတ်းပိုၼ်ႉၼႆႉ မၼ်းလူဝ်ႇလႆႈမႃးပဵၼ်တပ်ႉသိုၵ်းဢၼ်လဵဝ်ၵၼ်ၵူၺ်း။ ဢေႃႈ ဢၼ်ႁဝ်းမိူၼ်ၼင်ႇၸုမ်း SSPP ပွတ်းႁွင်ႇ SSPP တင်းႁဝ်းဢႃႈ မၼ်းဢမ်ႇပဵၼ်ၵၢၼ်ႁဝ်းလူဝ်ႇလႆႈႁူမ်ႈၵၼ်ၵူၺ်း။ ပွၵ်ႈမႃးႁဵတ်းတၢင်းလႂ်ၵေႃႈယဝ်ႉ။ ႁဵတ်းတၢင်းလႂ်ၵေႃႈယဝ်ႉ။ ဢေႃႈ ၵၢၼ်တပ်ႉသိုၵ်းလူဝ်ႇႁူမ်ႈၵၼ်ၼၼ်ႉၼႃႇ။ ၵၢၼ်ႁဝ်းလူဝ်ႇမႃးႁူမ်ႈၵၼ်ၵူၺ်း။ မိူၼ်ၸိူင်ႉဝႃႈ ၶႃႈၼၼ်ႉၼႃႇ လႆႈမႃးႁပ်ႉၼႃႈၵၢၼ်သိုၵ်းတၢင်းၼႂ်းၵေႃႈယဝ်ႉ ယဝ်ႉ ၼႂ်းပွတ်းႁွင်ႇၼႆႉၵေႃႈ ပွင်ႇဝႃႈ မၼ်းၵေႃႈ ႁပ်ႉ မၼ်းၸၢင်ႈလူဝ်ႇမႃးႁဵတ်းဢႃႈ။ ဢေႃႈ ပေႃးႁပ်ႉ ပေႃးဝႃႈယူႇ ႁပ်ႉၵႂႃႇပုၼ်ႉၵေႃႈ ႁပ်ႉၵႂႃႇပုၼ်ႉဢႃႈ။ လႆႈႁပ်ႉၵၢၼ်သိုၵ်းတၢင်းပွတ်းႁွင်ႇမႃးဝႃႈ။ ပိူၼ်ႈၵႂႃႇပုၼ်ႉၵေႃႈယဝ်ႉ။ တၢင်းၼႆႉၵေႃႈ ပွင်ႇဝႃႈမီးဝႂ်ၽၢၼ်ဢႃႈ။ မီးဝႂ်ၽၢၼ်ဢႃႈ မၼ်းလူဝ်ႇမီးဝႂ်။ ဢေႃႈ ဢေႃႈ မၼ်းလူဝ်ႇမီးၶႅပ်းဝႂ်။ ပေႃးဝႃႈႁဝ်းၼႆႉ သိုၵ်း 5 ပီ ပေႃးမိူဝ်းၵႂႃႇၼႆ ႁဝ်းပၼ်ဝႂ်ဢဝ်ၼႃႇ။ ဢေႃႈ ပေႃးဝႃႈပၼ်ဝႂ်ၼႆၼႆႉ ပွတ်းႁွင်ႇၵေႃႈ ဢမ်ႇလူဝ်ႇၵဵပ်းဢႃႈ။ တေလႆႈမၵ်းမၼ်ႈဝႃႈ ႁပ်ႉၵၢၼ် ပွတ်းႁွင်ႇၵေႃႈ ပေႃးပၼ်ဝႂ် ႁဝ်းၵေႃႈ ဢမ်ႇလူဝ်ႇၵဵပ်းဢႃႈ။ တႄႉ ပေႃးၸိူင်ႉၼႆ မၼ်းၵေႃႈတေၸႅင်ႈ ပေႃးၸိူင်ႉၼႆ ၵူၼ်းဢၼ်တေ ၶၢမ်ႇၸႂ်ၼၼ်ႉ ၶဝ်ထၢမ်မႃးၸိူင်ႉၼၼ်။ ၵမ်းၼႆႉ ႁမ်ႉမိူၼ်ၼင်ႇ ပဢူဝ်းပလွင်ၸိူဝ်းၼႆႉ ပဵၼ်ၵူၼ်းမိူင်းတႆးၵေႃႈၼႃႇ။ ဢေႃႈ ၶဝ်ၵေႃႈမီးတပ်ႉသိုၵ်းၶွင်ၶဝ်။ ပုၼ်ႈတႃႇတပ်ႉသိုၵ်းတေႃႇတပ်ႉသိုၵ်း ႁဝ်းလူဝ်ႇႁူမ်ႈၵၼ်ၼႆႉ မၼ်းပဵၼ်ၵၢၼ်ႁဝ်းၼၼ်ႉၼႃႇ။ ပေႃးႁဵတ်းသိုၵ်းပလွင်ဢဝ်ၼႆၵေႃႈ ႁဝ်းၵေႃႈ ၵႂႃႇယႃႉ။ ႁဵတ်းသိုၵ်းပဢူဝ်းၼႆႉ ႁဝ်းၵေႃႈ ဢမ်ႇၵႂႃႇယႃႉ။ ၵူၺ်းၵႃႈ မၼ်းမီးဝႂ် ပေႃးဢမ်ႇမီးဝႂ်ၽၢၼ်ႇမႃးၵေႃႈ ၶဝ်ၵေႃႈတိုၼ်းဢဝ်။ ၸုမ်းလႂ်ၸုမ်းၼၼ်ႉၵေႃႈ တေလႆႈဢွၵ်ႇဝႂ် ဝၼ်း လႆႈဢွၵ်ႇဝႂ်ပၼ် ၽၢၼ်ႇသိုၵ်းၶဝ်ၵၼ် ဝႂ်ၽၢၼ်ႇသိုၵ်းၼၼ်ႉ။ ပေႃးဢွၵ်ႇတၢင်းႁဝ်းၵေႃႈ တၢင်းပုၼ်ႉၵေႃႈ တေလႆႈမၵ်းမၼ်ႈပၼ်။ တေမၵ်းမၼ်ႈပၼ်။ ပေႃးဢွၵ်ႇတၢင်းပလွင်မႃးၵေႃႈ တၢင်းႁဝ်းၵေႃႈ တေမၵ်းမၼ်ႈပၼ်။ မၵ်းမၼ်ႈပၼ်။ ပီႈၼွင်ႉပဢူဝ်းမႃးၵေႃႈ ႁဝ်းၵေႃႈ မၵ်းမၼ်ႈပၼ်။ မၵ်းမၼ်ႈပၼ်။ သင်ဝႃႈ ႁဝ်းၵူႈၸုမ်းမႃးႁူမ်ႈၵၼ်မူတ်းယဝ်ႉ ပေႃးၼႆၵေႃႈ ၵဵပ်းတီႈလဵဝ်ၵူၺ်း။ ဢေႃႈ ယဝ်ႉၵေႃႈ ႁဝ်းတေဝႆႉ ႁဝ်းဝႃႈ ႁဝ်းပိူင်ႁဝ်းဝႆႉ 5 ပီၼႃႇ။ ဢေႃႈ ပေႃးမႃးႁူမ်ႈၵၼ်မူတ်း မႃးႁဝ်းလႆႈၶိုၼ်းမီးပိူင်မႃးဝႃႈ ႁဝ်းတေဝႆႉလၢႆပီ။